မႃးထူပ်းၵၼ်ၵေႃႈ ၶၢဝ်းတၢင်းမီးၶႃႈလူး ၼႆ ပွႆးသမ်ႉ ပေႃးတေဝႃႈယဝ်ႉ ပီႈသမ်ႉတေသိုပ်ႇႁဵတ်းသင်ၼႆၶႃႈၼေႃႈ။ ပေႃးၼၼ်ၵေႃႈ ပီႈၶႂ်ႈဝႃႈၼႆ ႁဝ်းပီႈၼွင်ႉ လႆႈမႃးႁူပ်ႉမႃးႁၼ်ၵၼ်ယဝ်ႉ ပီႈၶႂ်ႈဝႃႈ ယွၼ်းၽုၵ်ႇမႆႉသၢင်းၶမ်း ၸွင်ႇတေၼေႃႇ၊ ယွၼ်းၽုၵ်ႇမႆႉၵမ်ႉၵေႃႇ ၸွင်ႇတေမႂ်၊ ယွၼ်းႁဵတ်းၵေႃႉတမ်းၸႂ် ၸွင်ႇတေလႆႈၼႆ။ ၼွင်ႉယိင်းတႄႉ တမ်းၸႂ်ယူႇတႃႇသေႇၶႃႈ ပီႈဢိူၺ်းၼႆ ဢမ်ႇပၼ်ၽိတ်းသဵၼ်ႈၽိတ်းၼၢမ်ၶႃႈၼႆ ပီႈဢိူၺ်းၼႆ။ လွင်ႈဢၼ်ပီႈဝႃႈ ယွၼ်းၽုၵ်ႇမႆႉသၢင်းၶမ်း ၸွင်ႇတေဢွၵ်ႇသွင်ၼေႃႇ၊ ယွၼ်းၽုၵ်ႇမႆႉၵမ်ႉၵေႃႇ ၸွင်ႇတေဢွၵ်ႇသွင်မႂ်၊ ယွၼ်းႁဵတ်းၵေႃႉတမ်းၸႂ် ၸွင်ႇလႆႈၼႆ ၼွင်ႉယိင်းတႄႉ ပီႈဢိူၺ်းၼႆ 24 ၼႃႇရီႇ ဢၶိင်ႇၸူဝ်ႈမူင်း သူးတွင်းတႃႇတေလႆႈမီးၵေႃႉသူး ၼွင်ႉယိင်းတေပဵၼ်ၼႃႈႁိူၼ်းႁူမ်ႈႁွင်ႈ ၵၢင်ၸွင်ႈပွင်လူင် ႁႂ်ႈပေႃးလႆႈသူင်ႇသွမ်းႁူမ်ႈသႃႇ ႁႂ်ႈပေႃးလႆႈႁူမ်ႈၵႃႉႁူမ်ႈၶၢႆၵႂႃႇၸွမ်းပီႈၼၼ်ႉၼႆ ပီႈဢိူၺ်း ၼွင်ႉယိင်းၵေႃႈ ၽွမ်ႉယူႇတႃႇသေႇၶႃႈ။ ပီႈတေသူးၼွင်ႉၸိူင်ႉႁိုဝ် ပီႈတေထၢမ်ၼွင်ႉၸိူင်ႉႁိုဝ်ၶႃႈလႃႇ ပီႈဢိူၺ်း။ ပႂ်ႉထွမ်ႇလႄႈ ၵၢင်ၸႂ်ပီႈမီးၸိူင်ႉႁိုဝ်ၵေႃႈ ပႂ်ႉထွမ်ႇလႄႈ ၸၢမ်ၶမ်းဢိူၺ်း။ သင်ဝႃႈ ထွမ်ႇမတႃႇ ထွမ်ႇမတႃႇ လႃႇလႃႇယႄႇလႅၼ်ႇ ၶမ်းၶႅၼ်ႇပေႃးတွၵ်ႇၸုမ်ႇ ၽီဢုမ်ႈလူင် သူင်ႇပၼ်ႁႂ်ႈႁဝ်းႁၼ်ၼႆ။ ၶမ်ႈဝႃးၶမ်ႈမႃးသိုဝ်ႈၼႃႇၼေႃႈ ပီႈၼွၼ်းၼၼ်ႉၼေႃႈ ပႆလပ်းမႃးၵေႃႈ ႁၢင်ႈပေႃးၽၼ် ပႆႁၼ်ၼွင်ႉၸၢႆး သၢင်ႇၶုၼ်ပီႈပေႃးတွင်း။ ၸႂ်ႈတႄႉၼၼ်ႉၶႃႈယဝ်ႉ ပီႈဢိူၺ်းၼႆ။ ဢေႈ တၢင်းၶႃႈၼႆႉ ၶမ်ႈၼႆႉ တေတူၺ်းလူလႆႈဝႃႈ မုၼ်ၼၢမ်ႇၵၢမ်ႇမႃးသုၼ်ႇ မုၼ်ၼၢမ်ႇၵၢမ်ႇယႂ်ႇ ၵိုင်ႇတၢင်းပီႈၸႂ် ၽႂ်ဝႆႉၵူႈမိူဝ်ႈ ႁၵ်ႉဢွၼ်ႇပီႈဢိူၺ်းၼေႃႈ ႁဝ်းတေၵိုင်ႇတၢင်းၵေႃႉၸၢႆး သၢင်ႇၶုၼ်ပီႈႁဝ်းမွင်း။ ၽွင်းတေႃႈလဵဝ်ၼႆႉ ၸၢႆးပီႈယွၼ်းလၢတ်ႈၼႄၵႂႃႇၼေႃႈ လွင်ႈတၢင်းႁၵ်ႉမႃးပႅင်း ပီႈဢဝ်ႁၵ်ႉႁႅင်း မၼ်းၵိုမ်းမႃးၶိုင် မီးၵႃႈႁိုဝ်ၵေႃႈ တေသမ်ႉထုၵ်ႇ တေသမ်ႉထုၵ်ႇထွၼ်ပီႈ။ သင်ဝႃႈ ၸၢမ်ၶမ်းၼေႃႈ ယိင်းပီႈဢိူၺ်း လွင်ႈဢၼ်ပီႈၸဝ်ႈႁၵ်ႉသူၼႆႉ မၼ်းငၢႆႈသႃႇမႃးလေႃးၵဵင်းတွင်း သဝ်းပွင်ၼင်ႇ ၵိုင်ႇမိူင်းၵိုင်ႇၼၢင်းလဝ်ႈ ႁဝ်းတွၼ်းတေဢွႆႈၼေႃႈ ႁိုဝ်သမ်ႉမီးသင်ၼိုင်ႈမႃးတႅၵ်ႇတၵ်ႉမိူၼ် ႁိုဝ်သမ်ႉမီးသင်ၼိုင်ႈမႃးတႅၵ်ႇတၵ်ႉမိူၼ်။ ပဵၼ်ၸိူင်ႉၼႆယဝ်ႉ ပဵၼ်ၸိူင်ႉၼႆယဝ်ႉ ႁဝ်းတႄႉၼေႃႈ ဝႆႉၸႂ်ႁၵ်ႉသီႇၸၢမ်ၶမ်းလႄႈဢမ်ႇလႆႈ ဝႆႉၸႂ်ပီႈႁဝ်းလႄႈ ဢဝ်မိတ်ႈမူင်ႇသႂ်ႇတႅင်ႇ သႂ်ႇမႃးယဝ်ႉ တမ်ႇမႃးၶေႃး။ ၸၢမ်ၶမ်းမၼ်းၼွင်ႉယိင်းပီႈဢိူၺ်း လွင်ႈႁၵ်ႉၼႆႉ ဝႆႉၸႂ်ၼွင်ႉသမ်ႉမိူၼ်ၼင်ႇ ဢူႈပဵမ်ႇၶဵမ် သွႆႈမိတ်ႈၼႃႇပတ်ႉတိူဝ်ႉ ၵိုၵ်းႁူမ်ႈပႃး ပႃးၼႃႇၸဝ်ႈသၢမ်မႃးလူး။ ၶျေႃးႁၵ်ႉပီႈထိုင်တီႈပေႃးလႆႈ ၶိုၼ်းသမ်ႉမႃး ၶိုင်ၽတ်းဢဝ်မႃးၵႂႃႇၼႃႈၵူၺ်း ၸွမ်းၶႆႈတၢင်းလင် ထိုင်တီႈပေႃးလႆႈ ၶိုၼ်းၽတ်းဢဝ်မႃးၵႂႃႇၼႃႈၵူၺ်းသေလႄႈ ၸွမ်းၶႆႈတၢင်းလင်ၼၼ်ႉဢေႃႈ။ ၼႆႉ ၸွင်ႇတေမိူၼ်ၼင်ႇတီႈၶႃႈ ၼႂ်းလွင်ႈဢၼ်ပီႈႁၵ်ႉၼွင်ႉၼႆႉ ပီႈဝႃႈမိူၼ်ၼင်ႇ ၶုၼ်သၢမ်လေႃးၼၢင်းပဵၼ်ၼႆသေတီႈၶႃႈ။ တွင်းၸႂ်လႄႈ ၸၢမ်ၶမ်းဢိူၺ်း။ သင်ဝႃႈ ၸၢမ်ၶမ်းၼေႃႈ ယိင်းပီႈဢိူၺ်း ဝႆႉၸႂ်ႁၵ်ႉၵၼ် မိူင်းၵူၼ်းလႄႈ ဢမ်ႇလႆႈၼႆၵေႃႈၼေႃႈ ႁဝ်းပေႃးလႆႈပဵၼ်လၢဝ်ယူႇ ၽႃႈထွင်ႇႁိူဝ်းၵွင်ၵၢင်ဢႃႇၵႃႇ သိတ်ႉၸႃႇဢွၼ်ႇၶုၼ်ပီႈတမ်းဝႆႉၼႂ်းၸႂ်ၼႃႇ။ ႁႂ်ႈမၼ်းၼင်ႇသူပ်းၼင်ႇၵႂၢမ်းသေၵမ်း။ ၵမ်းၸႂ်ၼႃႇ ၸၢမ်ၶမ်းဢိူၺ်း။ ၶမ်ႈႁၵ်ႉပီႈ ၶမ်ႈႁၵ်ႉပီႈသၢမ်ပီၼၼ်ႉ ယိင်ႈပွၵ်ႈ တူၺ်းလူလဝ်ႈမျၢတ်ႈၼႃႇ သွင်ၸဝ်ႈ ပေႃးလႆႈၶိုၼ်းၶဝ်ႈမႃးၶွႆႈၵၼ် တီႈဢၼ်ၽႃႈၵွင်ၵၢင်ၵႃႈဝူင်း။ ယႃႇပေႁႂ်ႈမီးလွင်ႈဢုပၢတ်ႈ ပီႈၸိုင်လၢတ်ႈမႅင်ႇၼွင်ႉ ၸင်ႇဢဝ်ပေႃးတုင်းဢၢႆႈလုၵ်ႈလၢဝ်မျၢတ်ႈဢူႈ ပဵၼ်တင်းၸဝ်ႈသၢမ်မလွင်ႈ။ ၶျေႃႇၼွင်ႉၸမ်ပီႈဢိူၺ်းၼေႃႈ ၼႂ်းၵႄႈၵၢင်တွၼ်ႈသူတွၼ်ႈႁဝ်းၼႆႉ ၵူၺ်းၵႃႈ တေႁႂ်ႈမီးမႆႉယၢဝ်းဢွၼ်ႇၵၢၼ်ၶၼ်တတ်းၼႃႈၼၢင်း တေႁႂ်ႈမီးမႆႉယၢဝ်းဢွၼ်ႇမႃးၶႅၼ်းၼႂ်းၵၢင်ၼႃႈတီႈၼေႃႈ။ ၶႂ်ႈၸၢမ်းၶမ်းဢႃႈ တွၼ်ႈတႃႇတၢင်းႁၵ်ႉဢွၼ်ႇပီႈၼႆႉတႄႉ ႁႂ်ႈမိူၼ်ၼင်ႇဢူးပဵမ်ႇသၢမ်လေႃး ဝႆႉၸႂ်ႁၵ်ႉၵၼ်မိူင်းၵူၼ်းလႄႈ ဢမ်ႇလႆႈႁႂ်ႈမိူဝ်းလႆႈၵၼ်မိူင်းၽီ ႁႂ်ႈပေႃးလႆႈမိူၼ်ၼင်ႇ လိူၼ်လၢဝ်မီးတႂ်ႈၵၢင်ႁၢဝ်ၽႃႉသွမ်ႇသေလႄႈ 3 ပီၼိုင်ႈပွၵ်ႈ ႁႂ်ႈပေႃးလႆႈၶိုၼ်းမႃးၶႂ်ႈၺႃးၵၼ်ၼၼ်ႉ ပဵၼ်သမ်ႉဝႃႈ မိူဝ်ႈႁၵ်ႉၵၼ်မီးယူႇၼိူဝ်ၵၢင်ႁၢဝ်ၼႆၵေႃႈ ၼႂ်းၵႄႈၵၢင်တၢင်းႁၵ်ႉ တီႈႁႂ်ႈတူဝ်တွၼ်းၶုၼ်သၢမ်လေႃးၼၢင်းဢူးပဵမ်ႇၼၼ်ႉ ယႃႇႁႂ်ႈမီးၵၢၼ်သၢမ်တၢၼ်ႇမႃးႁႄႉ ၼႂ်းၵႄႈၵၢင်ႁႃႉၼႃႇ ၸမ်ၶမ်းဢိူၺ်း။ ၶႃႈပီႈ ၸွင်ႇတေမိူၼ်ၼင်ႇသူပ်းၼင်ႇၵႂၢမ်းပီႈလၢတ်ႈတႄႉၶႃႈလႃႇပီႈဢိူၺ်းၼႆႉ။ လွင်ႈတၢင်းပီႈဝႃႈ တၢင်းႁၵ်ႉဢွၼ်ပီႈလႄႈၼွင်ႉၼႆႉ ပီႈသမ်ႉဝႃႈ ဢမ်ႇလႆႈၵၼ်မိူင်းၵူၼ်း ႁႂ်ႈလႆႈမိူဝ်းႁူမ်ႈ လႆႈၵၼ်မိူင်းၽီၼၼ်ႉၼႆပီႈဢိူၺ်း။ ပေႃးမိူၼ်ၼင်ႇသူပ်းၼင်ႇၵႂၢမ်းဢွၼ်ပီႈတႄႉ ႁႃတီႈလၢတ်ႈပေႃးဢမ်ႇမီး ႁႃတီႈၼႄပေႃးဢမ်ႇလႆႈၶႃႈယဝ်ႉၼႆ။ ၵူၺ်းဝႃႈ ၶေႃႈၵႂၢမ်းဢွၼ်ပီႈလၢတ်ႈမႃးၼႆႉၵေႃႈ ၸိုဝ်ႈၵူႈၵမ်း ယၢမ်ႈယူႇၵူႈၶေႃႈ။ ပီႈပေႃးပီႈလၢတ်ႈၼိုင်ႈၵေႃႈ ထိုင်သွင်ၶႃႈပီႈဢိူၺ်း။ တႄႉပေႃးပီႈဢမ်ႇပျေႃႇၼွင်ႉၶႅၼ်းမွင်ၼႆ ပေႃးထွမ်ႇတူၺ်းထႅင်ႈ ပွတ်းဢွၼ်တွၼ်ႈၶႃႈၼႃႇပီႈဢိူၺ်း။ လၢတ်ႈလႄႈ ၸမ်ၶမ်းဢိူၺ်း။ မႄႈႁၵ်ႉဢွၼ်ႇၵေႃႈပဵၼ်ပီႈၼေႃႈ၊ မိူဝ်ႈၵႆႈၼွင်ႉပေႃးၼေႃႈ ဢၼ်လဵဝ်ႁွႆးမဵဝ်းတူၵ်းၵိၼ်ၼမ်ၼႂ်းၽိူၼ်ၼေႃႈ၊ ၵူၺ်းဢမ်ႇၵိၼ်လႅၼ် မိူဝ်ႈတူၺ်းမိူဝ်ႈမၼ်းၶႆႈ သူပဵၼ်ၵူၼ်းၸၢႆးလၢတ်ႈၵႂၢမ်းပႂ်ႉတူၺ်း မိူဝ်ႈသူပီႈၶိုၼ်းၶိုၼ်း။ ၼမ်ႉလၢႆးၼႆႉ ပီႈတႄႉ ပေႃးထူမ်ၵေႃႈဢမ်ႇၶိုၼ်းၶိုၼ်ႈ၊ ပေႃးဢိုၼ်ယဝ်ႉၵေႃႈဢမ်ႇၶိုၼ်းၶၢႆးၼႃႇ။ မိူဝ်ႈၼႆႉတႄႉ သင်ပဵၼ်ၽႆးၵိၼ်ၵူၼ်း သၢမ်ၶမ်းပႂ်ႉတူၺ်း မိူဝ်ႈမၼ်းဢိူၼ်ႇ လၢတ်ႈၵႂၢမ်းပဵၼ်ၵႂၢမ်းႁဝ်း ပီႈၵူႈပီႈၶိုၼ်းၶိုၼ်း မိူၼ်ၸိူဝ်းႁဝ်း တီႈပေႃးႁၵ်ႉၼႆၵေႃႈ မၼ်းၵႂႃႇသႂ်ႇႁၵ်ႉလူမ်လူမ်။ ၼႆႉသၢမ်ၶမ်းဢွၼ်ႇၼၢင်းဢဝ်တႄႉ လႄႈႁၵ်ႉၼမ်ၼႃႇ မဵတ်ႉတႃႇႁႃႈပၢၵ်ႇသၢဝ်း ပဵၼ်ၼွင်ႉၵႅတ်ႇ ႁႂ်ႈပေႃးႁွပ်ႈၼႃႈပီႈ ၼွင်ႉဢမ်ႇပွႆႇပၼ်ႁႃလႄႈယူႇ ဢွၼ်ၸပ်းၸပ်းမႂ်း ၶႂၢင်ၵၢင်ၵႄႈၵူၼ်းမိူင်း။ တႄႉတႄႉၼႃႇ ၸၢင်ႈၶမ်းၼႄႇ။ တႄႉၶႃႈပီႈ။ ဢေႃႈ ၼႆႉ ပေႃးဝႃႈသူႁၵ်ႉႁဝ်းတႄႉ သူပီႈၸႂ်ဝႃႈၼႆၵေႃႈ ပဵၼ်ၸိူဝ်းၵေႃႈ ပဵၼ်လႄႈၼေႃႈ ပီႈၸဝ်ႈ။ သူပီႈပဵၼ်ထႅင်ႈ ၶဵမ်ၼၼ်ႉပႆႇ ၼွင်ႉပႆႇႁၢမ်ႈႁဵတ်းၵေႃႈ မႆႈလႅင်းႁွမ် ၼွင်ႉဢၼ်ႁႂ်ႈၸွမ်းပီႈ ပေႃးလႆႈပဵၼ်ၼၢႆးႁိူၼ်းၼၢႆး ၼွင်ႉႁဝ်းပီႈမႃး ၶႂ်ႈပဵၼ်မႄႈလဵင်ႉသထေး ႁူမ်ၸွမ်းပီႈႁဝ်းယူႇပျေႃႇပျေႃႇ။ မိူဝ်ႈၼႆႉလႄႈ ၸၢင်ႈသၢင်ႈတၢင်း ၸၢင်ႈသၢင်ႈတေႃႇ ၶွၼ်ႉၸွၵ်းလႄႈ မၢၵ်ႇတေႃႇမႃးလေႃႇၺႃး ႁူပ်ႉထူပ်းၵၼ်ယဝ်ႉ လုၵ်ႈပီႈ လုၵ်ႈပီႈၼေႃႈ။ ပေႃးမၼ်းၼင်ႇသုမ်းၼင်ႇၵႂၢမ်းၼွင်ႉလၢတ်ႈတႄႉ ႁႃတီႈၸႃႉမီး ႁႃတီႈလီသေ ၶႃႈၼႄႇ။ ၼွင်ႉယိင်းလႆႈပဵၼ်ၸိူင်ႉၼႆၶႃႈ ပီႈၼႆႉ လွင်ႈဢၼ်ၼွင်ႉယိင်းၶဝ် ပႆႇယၢမ်ႈႁူပ်ႉယၢမ်ႈထူပ်းၼႆ သူၶႃႈၼွင်ႉယိင်း ပဵၼ်ၽူႈမႃးသၢၼ်လႄႈပၢၼ်ၼႆႉၼႆ ယႃႇတေဝႃႈၼွင်ႉယိင်းၶဝ် တေမီးၸူႉမီးၸူးၶႃႈလႃႈ ပီႈဢိူၺ်းၼႆ။ ဢၢႆၵူၼ်းၸၢႆးၼႆႉ သင်ၼွင်ႉယိင်းဢမ်ႇလႆႈႁူပ်ႉလႆႈၺႃး မိူဝ်ႈၼႆႉ ၼွင်ႉယိင်းပႆႇယၢမ်ႈထူပ်းႁေပွၵ်ႈၶႃႈၼႆ။ လွင်ႈတၢင်းဝႃႈ ႁၵ်ႉဢၼ်ဝႃႈ ၵျွင်းဝႃႈ မၼ်းပၼ်တုၵ်ႉၶယၢပ်ႇၽိုတ်ႇၵႃႈႁိုဝ်ၼႆ သၢမ်ၶမ်းလႆႈႁူႉမိူဝ်ႈၼႆႉၵူၺ်းၶႃႈ။ ၵျွင်းဝႃႈ တႃႁၵ်ႉၼႆႉ ပၼ်ႁႆႈလိူတ်ႇမႆႈ ပၼ်ႁွင်ႉပၼ်ႁႆႈ ပၼ်ၶီပၼ်ငဝ် ၵေႃႉႁၵ်ႉတႄႉ ၵေႃႉဢၼ်လႅၼ်ယွၵ်ႇၼွင်ႉယိင်းတႄႉ တေဢဝ်ဢမ်ႇဢဝ်တႄႉဢမ်ႇႁူႉ။ ၼွင်ႉယိင်းတႄႉ ပဵၼ်ၸႂ်လူႉမၢင်ႇၽၢၵ်ႇ ၽၢတ်ႇယၢတ်ႇဝႆႉယူႇၸိူင်ႉၼႆၼႆ ၼွင်ႉယိင်းသမ်ႉတေႁိုဝ်ၶႃႈလႃႇ ပီႈဢိူၺ်းၼႆ။ ပီႈတေႁၵ်ႉၼွင်ႉတႄႉတႄႉ ပီႈတေပႄႉၸႂ်တႄႉၶႃႈ ပီႈဢိူၺ်း။ ပေႃးၼွင်ႉပႄႉၸႂ်ၸပ်းၸွမ်းႁွမ်းပႆပီႈယူႇၼႆၵေႃႈ မိူဝ်ႈၼႆႉဝၼ်းၼႆႉ ႁႂ်ႈႁႃးပီႈၼွင်ႉသမ်ႉပေႃးလႆႈ မီးၶေႃႈသူပ်းသၢႆၵႂၢမ်း ႁူမ်ႈၶေႃႁူမ်ႈပေႃႈႁူမ်ႈမႄႈၵၼ်ၼၼ်ႉ ၼွင်ႉၸပ်းၸွမ်းႁွမ်းပႆလႄႈ ပီႈဢိူၺ်း။ ၸူမ်းၶႃႈပီႈ။ ပေႃးၼၼ် လွင်ႈႁၵ်ႉဢၼ်ၼွင်ႉယိင်းၼႆႉ ၼင်ႈတၢႆၼိုင်ႈသွၵ်ႇ ၼွၼ်းတၢႆၼိုင်ႈဝႃး သိၵျၢင်ႉတၢႆၶိုပ်ႈၼိုင်ႈၶႃႈ ပီႈဢိူၺ်းၼႆ။ ပဵၼ်ႁိုဝ်ၵေႃႈ ပႄႉၸႂ်ၶႃႈ ပီႈ။ ပေႃးၼၼ်ၵေႃႈ ၼွင်ႉယိင်းတေႁူမ်ႈႁွမ်းၸွမ်းပီႈမိူဝ်းၶႃႈ။ ဢွင်ႇဝႃႈပေႃး ၶေႃႈယၢင်ႇဝႃႈပႆႇဢိမ်ႇ တွင်ႉၶိုၼ်ႈတၢၼ်ႇတေတၢႆ ပေႃးႁၢႆတၢၼ်ႇႁဵတ်းလဵၼ်ႈ တွင်ႉၽႃႉလၼ်ႇတူၵ်းမႃး ၵူၼ်းၶႃယၢဝ်းတေၵမ်ႉ တွင်ႉမႆႈၶဝ်ႈၸႂ်ပွတ်း ၵွတ်ႇမႃးတေႃးသယႂ်ႇ တွင်ႉၶိုၼ်ႈတၢၼ်ႇမႄႈမၢၼ်ႈ ဢၢၼ်ႇမႄႈပၼ်မၢဝ်ႇထဝ်ႈ တွင်ႉဢမ်ႇတၼ်ၼင်ႇၶႃ ႁႃၵိၼ်ၸင်ႇတေလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇမႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇမႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ ၵဵဝ်ႇလူၺ်ႈလွင်ႈၸၢတ်ႈသႅင်းတႆး ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ။ ထိုင်ၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ။ ၸိူဝ်းၸမ်ၽႂ်လႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉလႆႈ ပီႈၼွင်ႉႁဝ်းၶႃႈၼေႃႈ။ ပွင်ႇၸႅင်ႈလႅင်းပၼ်လႆႈ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းလႆႈၶႃႈ ၸိူဝ်းၸႃႉႁဝ်းၶႃႈ လႆႈၵိူတ်ႇမႃးပဵၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈႁဝ်းၶႃႈမီးသႅင်ၾႆးထွင် ပိူင်ပၼ်ၵၢမ်ႇၸတႃႇဝႃႇသၼႃႇ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇထွင် ပိူင်ပၼ် တၢင်းၵႃႇယဝၸီႇမၼေႃးၵမ်ႇ လုၵ်ႈလၢၼ်ပီႈၼွင်ႉတႆး ႁဵတ်းတေႃႇၵေႃႇမၢၼ်ႇသင်တၼ်းယၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ယူႇတူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် ၼႃႈၵၢၼ်လႂ် သၽႃႇဝလႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆး လႆႈလႅၵ်ႈလၢႆႈပိၼ်ႇလၢႆႈ ယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်းတႆး ၸွမ်းၵၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇၽႆးၸပ်းတဵၼ်းတႆႈ ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇဝႃႈ ၸိူဝ်းၸႃႉတိုၵ်ႉလႆႈၵႂႃႇပူႇၸေႃႇမႃး ဢမ်ႇတၼ်းလႆႈတႆႈ ပေႃႈၸေးလေးမိူဝ်ႈၼႆႉ တႆႈဝၼ်းမိူဝ်ႈၽုၵ်ႈ တၼင်းလႃႇ ဝၼ်းၸၼ် တီႈ 30 ၵေႃႈလႆႈလီၶႃႈ။ ၼင်ႇႁိုဝ်ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇတူဝ်ႁဝ်း တေလႆႈႁူပ်ႉထူပ်းထိုင်ၺႃးတၢင်းၵျူဝ်းၸႃး ႁဵတ်းမႃးႁႃလႆႈ ဢမ်ႇတူၵ်းတၢင်းၶီတၢင်းလိူတ်ႇတၢင်းမႆႈ ၼင်ႇႁိုဝ်ႁဝ်းၶႃႈတေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ဢုၵ်ႉၸႃႇပိၵ်ႉၸေး ငိုၼ်းၶမ်းၼႃႈႁိူၼ်းတႃယေး တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ သူးတွင်းထိုင်ၶႃႈ။ တၼင်းလႃႇ ဝၼ်းၸၼ် တီႈ 30 ဝၼ်းမိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ႇဢေႃႈ။ ဝၼ်းတိတ်ႉ တီႈ 29 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉ လႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ် 4 ၵၼ်တေႃႇ လိူၼ် 8 မႂ်ႇၶိုၼ်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 8 ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ ဝၼ်းလဵဝ်ဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ် 8 လႄႇၵၼ်ငိူင်ႉဝႄႈ ဝၼ်းဢၢင်ႇၵႃႇ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ တႃဝုၼ်ႇပုၼ်ႈၽွၼ်း ပၵ်းပိူင်ယိူင်းမၢႆ ၽူႈမီးယိူင်းမၢႆ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁဵတ်းႁႅၵ်ႈၺႃးဝၼ်းဢၢင်ႇၵႃႇ ပေႃးပဵၼ်လိူၼ် 8 လိူၼ် 8 ၵေႃႈပွင်ႇဝႃႈ ၸမ်တေၶဝ်ႈဝႃႇမႃးလွႆးလွႆး ငွႆႈၶဝ်ႈမႃးၵူႈဝူင်ႈၵူႈဝၼ်းယဝ်ႉ တေၶဝ်ႈဝႃႇၺႃးဝၼ်း ၵျႃႇသပတေး ဝၼ်းၽတ်း တီႈ 10 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉ လႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 8 မႂ်ႇ ၶိုၼ်ႈ 15 ၶမ်ႈ ဝၼ်းၶဝ်ႈဝႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၶဝ်ႈဝႃႇ ဢယေးယႂ်ႇၼႃႇ ဢယေးယႂ်ႇလွင်ႈလႂ် ထွမ်ႇယိၼ်းၵူႈမိူဝ်ႈၵူႈဝၼ်းၶႃႈ။ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ တေမႃးၽတ်းႁေႃး ပျႃးၼႄပၼ် ၵူႈမိူဝ်ႈၵူႈဝၼ်း ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေပွင်ႇၸႅင်ႈလႅင်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တႃႇႁဝ်းတေလိူၵ်ႈယူၺ်းတူၺ်းဢဝ် တီႈႁဝ်းတေမႃးပဵၼ်ပတိပတ်ႉတိသႃႇသၼႃႇ ဢဝ်မႃးၵျၢင်ႉ ဢဝ်မႃးၵမ် ဢဝ်မႃးၼပ်ႉယမ် ဢဝ်မႃးၵူဝ်းၵႂၢႆႇ ဝိၼ်ႇဝၢႆႇ ႁဵတ်းႁၢင်ႈသၢင်ႈပွင် လႆႈၶိုၼ်ႈယႂ်ႇတူဝ်ႈတွၼ်း လႆႈလႅၵ်ႈလၢႆႈပိၼ်ႇလၢႆႈ တၢင်းပဵၼ်ယူႇပၢၼ်ပဵၼ်ၵူၼ်း ၸေႉၸုင်ႇၶႃႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၼႆႉတၢင်းတီႈဢမ်ႇလီၼၼ်ႉ မၼ်းတူၵ်းယူႇတီႈၶုမ်တီႈလုမ်သဝ်း ဢမ်ႇလီတေၸႃႉၶုတ်းၶုမ်သဝ်းလုမ်သဝ်း မေႃႈၼမ်ႉၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸိ မိူဝ်ႈၼႆႉဢမ်ႇပႆႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ ဝၼ်းမိူဝ်ႈၼႆႉ။ မိူဝ်ႈၼႆႉမၼ်းမူၺ်ႉလွင်ႈၼႃႈလိၼ်ၶႃႈ ဢမ်ႇလီတေၸႃႉဝဵၵ်ႈၸွၼ်ႉယႃႉထူမ်ၼႃႈလိၼ် လွင်ႈၼႆႉလီငိူင်ႉဝႄႈ။ ၽီၵိၼ်မူ မိူဝ်ႈၼႆႉဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈႁဵတ်းႁႅၵ်ႈ မိူဝ်ႈၼႆႉၶႅမ်ႉၼႃႇၶႃႈ ဢွၵ်ႇတႃႇပႆတၢင်းၵႆၵေႃႈလီ ၵွပ်ႈပိူဝ်ႈတၢင်းႁိူင်းပိူင်းသႂ် ၽြႃးတီႈသႅင်ၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈ ၶိင်ႇၼႃႇလီၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 10 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉပွႆႇၵူႈပွႆႇႁိမ်း ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈယၢမ်းပွႆႇၵူႈ ပွႆႇႁိမ်ၵႂႃႇ ၶႅမ်ႉလီၼႃႇ ပၢင်းဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး ၶႅမ်ႉၼႃႇၶႃႈၼေႃႈ။ ၼင်ႇႁိုဝ် ငိုၼ်းၶမ်း ဢုတ်ႉၸႃႇပိတ်ႉၸေး ပွႆႇၵူႈပွႆႇႁိမ်ၵေႃႈယဝ်ႉ ယွၼ်းၵူႈယွၼ်းႁိမ်တေႃႇၵၼ် တေပဵၼ်ၽွၼ်းလီ တင်းသွင်ပႃႈသွင်ၽၢႆႇ ပီႈၼွင်ႉႁဝ်းၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ်ထုလိၼ်ၶိင်းဢလူး ၶႅမ်ႉၼႃႇၶႃႈ လွင်ႈၼႆႉ ၵွပ်ႈပိူဝ်ႈႁူပ်ႉထူပ်းၺႃး ပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်ႈႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈ ၸဝ်ႈမိူင်း တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႇ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း လွင်ႈၼႆႉၵေႃႈ လႆႈလီၶႃႈ။ ၽူႈလႂ်တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉ တီႈ 29 လိူၼ် 8 မႂ်ႇၶိုၼ်ႈ 4 ၶမ်ႈ မိူဝ်ႈၼႆႉ ၶႅမ်ႉလီၼႃႇ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တၢင်းယူႇလႃႈ တၢင်းယူႇလီမၢၵ်ႈမီး တေၸွမ်းမႃးမိူဝ်းၼႃႈ။ သူးတွင်းတိူင်ႇတေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ တႃႇဝုၼ်ႇပုၼ်ႈၽွၼ်း တေလႆႈၽိတ်ႈပၢင်း ပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ ပေႃးပဵၼ်တီႈၵျွင်းၼေႃႈ။ ၵႂႃႇပူႇၸေႃႇၵူဝ်းၵႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽြႃးပဵၼ်ၸဝ်ႈ သင်ႇၵၢၼ်းသၢင်ႈပႅင်ႇ တႃႇဝုၼ်ႇပုၼ်ႈၽွၼ်း တေလူႇၵၢပ်ႈဢၢပ်ႈ ၽွင်းယၢမ်းတီႈတေၶဝ်ႈဝႃႇ တၵႃႇလီတၵႃႇမျၢတ်ႈ ပုတ်ႉထပရိသၢတ်ႈ ႁဝ်းတေဢၢပ်ႈတႃႇၼ တၢင်းလီ ၵွင်းမူးၵုသူဝ်ႇ ပၼ်ပဵၼ်ၵူၼ်း တီႈဝဵင်းၵုမ်ၵၢမ် မီးၸေးၸုင်ႇယဝ်ႉ။ ၵႂႃႇတွင်ႈထၢမ်တီႈလုၵ်ႈဢွၼ်ႇ ဢမ်ႇပွင်ႇၸႅင်ႈလႅင်းဢီႈသင် ၵေႃႈတွင်ႈထၢမ်တီႈမၢႆၽူင်း ၶၢဝ်ႇပွတ်ႇၸေႇတီႇ ပၢၼ်ၵဝ်ႇလႆႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး သႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉၶႃႈ ယူႇတီႈၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပူႇၸေႃႇလႆႈတီႈၼၼ်ႈ တီႈမႃးလႆးသမုၼ်ၽႆး။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉႁဝ်းၶႃႈ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ၸွမ်တွင်း လွႆတဝ်ႇႁွတ်ႈ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၶႃႈလႄႈ ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇ ယွၼ်းသပ်းလႅင်းၼႄပၼ် ၸိူဝ်းၸႃႉပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တူဝ်ႁဝ်းၼႄႇ ၽူဝ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ ၸႃႉၸိူဝ်းၼႆႉ ဢဵၼ်ဢၼ်တီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ လွင်ႈသီၵေႃႈ မီးတၢင်းလမ်ႇလွင်ႈ ဢယေးယႂ်ႇ တေႃႇၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း ပဵၼ်ၵိရိယႃႇထႅင်ႈပုၼ်ႈၼိုင်ႈ ပၢၼ်ပဵၼ်ၵူၼ်း။ ၵွပ်ႈပိူဝ်ႈဝႃႈ ႁဝ်းၶႃႈယူႇၼႂ်းဝတ်ႉတသင်ႇသရႃႇ ၼႂ်းၸၵ်ႉၵဝလႄႇ တႃႇတီႈတေတင်ႈၵေႃႇတင်ႈပူၵ်းတင်ႈ ပၼ်ၵႂႃႇပၼ်မႃး မီးၵိူတ်ႇမီးၵႄႇ မီးၸဵပ်းမီးတၢႆၼႆႉ ပၢၼ်ပဵၼ်ၵူၼ်း တၢင်းႁဵတ်းတေႃႇၵေႃႇမၢၼ်ႇ သင်တၼ်းယၼ်ၶိုၼ်ႈ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၶိူဝ်းတႆးႁဝ်းၶႃႈ ပိူၼ်ႈၵေႃႈလႄႉၵၼ်ၼပ်ႉယမ် ၵဵဝ်ႇလူၺ်ႈလွင်ႈသီလူတ်ႉလႃးၵႃးၶီႇ သီထူင်ပႅၵ်ႉတိူၵ်ႈပႅၵ်ႉဝႃႈ သီႁိူၼ်းသီယေးဝႃႈ ၸႃႉၸိူဝ်းၼႆႉ ၽူဝ်မေးပိူၼ်ႈၼပ်ႉယမ် ၵူဝ်းၵႆႇဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ပိူၼ်ႈဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇ လူတ်ႉလႃးၵႃးၶီႇ ပိူၼ်ႈလႆႈသိုဝ်ႉလမ်းမႂ်ႇၵၼ်းမႂ်ႇမႃးၵေႃႈ ယူႇလူၺ်ႈတေႃႇၸူဝ်ႈတေႃႇပၢၼ် တေႃႇပေႃးၸူဝ်ႈလုၵ်ႈၸူဝ်ႈလၢၼ် ပိူၼ်ႈၵေႃႈတိုၵ်ႉၸႂ်ႉလႆႈယူႇ။ ၵူၺ်းၼႃႇဝႃႈ ၵူၼ်းဢမ်ႇၼပ်ႉဢမ်ႇတွၵ်ႇ ဢမ်ႇသွၼ်ဢမ်ႇတွၵ်ႇ လွင်ႈၵိရိယႃႇတၢင်းပဵၼ်ၵူၼ်း မၢင်ၵေႃႉသိုဝ်ႉဢွၵ်ႇမႃး တမ်ႈပႆႇလႆႈဝူင်ႈ လႄႈဝႃႈ တၢင်းသုၵ်ႉသၵ်ႉၸွမ်းမႃး ဢဝ်ၵႂႃႇၽႃႇပိူၼ်ႈဝႃႈ ပိူၼ်ႈမႃးၽႃႇသႂ်ႇႁဝ်းဝႃႈ ၺႃးပိူၼ်ႈလႅၼ်ၶၢႆဢဝ် ၺႃးပိူၼ်ႈလၵ်ႉဢဝ်ၵႃးပိူၼ်ႈ တၢင်ႇၵေႃႉမႃးၶၢႆပၼ်ဝႃႈ တၢင်းသုၵ်ႉသၵ်ႉၸွမ်းမႃးတင်းၼမ်။ မၢင်ၵေႃႉႁေႃႈၵႂႃႇတီႈၼၼ်ႈတီႈၼႆႈ ၶိတ်းတူၵ်းႁူၺ်ႈတူၵ်းလွႆ ပေႃးလႆႈဢဝ်ဢသၢၵ်ႈသႂ်ႇၸႂ်လုၵ်ႈလၢၼ်ၵႂႃႇလႆႈ လူႉလႆႈသုမ်း မီးမႃးတင်းၼမ်ယဝ်ႉ။ တီႈလႆႈၽတ်းႁေႃးသပ်းလႅင်းၼႄပၼ် ၵူႈမိူဝ်ႈၵူႈဝၼ်း ဢမ်ႇၶႂ်ႈပီႈၼွင်ႉတႆး လႆႈတူၵ်းတၢင်းလူႉသုမ်းၶႃႈ။ ငိုၼ်းႁဵင် ငိုၼ်းသွင်ႇ ငိုၼ်းသႅၼ် ငိုၼ်းလၢၼ်ႉ တီႈလႆႈႁိူဝ်ႈလႆႈၶႆႈ ယွႆႈၸႂ်ႉပိင်ႇၺႃႇၺၢၼ်ႇဢဵၼ်ႁႅင်း ၽိူဝ်ႇတေႁဵတ်းမႃးႁႃလႆႈ ၼိုင်ႈမၢတ်ႈ ၼိုင်ႈပျႃး ၼိုင်ႈမူး ၼိုင်ႈပေႉ ၶႃႈပေႃႈၸေးလေးပွင်ႇၸႂ် ၼႂ်းတၢင်းတုၵ်ႉၶယၢပ်ႇၵိၼ်း တၢင်းယၢပ်ႇၽိုတ်ႇပၢၼ်ပဵၼ်ၵူၼ်း တေႃႇပီႈၼွင်ႉတႆးႁဝ်း တုၵ်ႉၶယၢပ်ႇၵိၼ်းၵၼ်မႃးတၢၼ်ႇလႂ် ၼင်ႇႁိုဝ်ဝႃႈ တူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် မီးတီႈပိုင်ႈဢိင်ဢႃးၵူဝ်းၼႆလႄႈ ယွၼ်းပိုၼ်ၽႄႈပျႃးၼႄ သပ်းလႅင်းၼႄပၼ် ႁႂ်ႈပီႈၼွင်ႉတႆး လႆႈၵႄႈလိတ်ႈၵႄႈၶႆ မူၼ်ႉမႄးၽူဝ်မေး တေဢမ်ႇလႆႈတႅၵ်ႇယၢႆႈ တေဢမ်ႇလႆႈပၢႆႈပႅတ်ႈၵၼ် တုၵ်ႉၶႁူမ်ႈၶီ မီးႁူမ်ႈၸမ်ႉ ႁပ်ႉၶမ်ႈၽွၼ်းလီၸွမ်းၵၼ် ယူႇလူၺ်ႈၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ၵႂႃႇဝၼ်းတႃႇမိူဝ်းၼႃႈ ၸေႇတၼႃႇပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ် သီလႅင် လႅင်ၼုမ်ႇလႅင်ထဝ်ႈ လႆႈတင်းသဵင်ႈ သီလႅင်ၵမ်ႇၵေႃႈလႆႈ။ ပေႃးႁႂ်ႈလွင်ႈသုၼ်ႇလွင်ႈလၢပ်ႈ ၸူၵ်ႈလၢပ်ႈငိုၼ်းၶမ်း ၽူဝ်မေး တေႁွမ်ပွင်းၼမ်လိူင်ႇၵိုၼ်းလႆႈ ၼႆ ပိူၼ်ႈလႄႇၵၼ်သုင်သွင်ၸႂ် သီၶၢဝ် သီၶၢဝ်ထဝ်ႈ သီလမ် ပေႃးမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်သွင်ၸႂ် သီၶဵဝ် မုၼ်ထွမ်ႇ မုၼ်ၼုမ်ႇ သီၶမ်း ၼႂ်းၵၢမ်ႇၸႃႇတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင် ႁဝ်းၶႃႈတႄႉ ပွင်ႇၸႂ်လီဢေႃႈ ပေႃႈၸေးလေး ၼပ်ႉယမ်ၵူဝ်းၵႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ဢေႃႈ။ မိူဝ်ႈလဵဝ်ၸူမ်းၼႃႇ တီႈပေႃႈၸေးလေးဢဝ်မႃးဝႆႉတၢင်းၼႆႉ တၢင်းမႄႈလိမ်းမႄႈတႅင် ၵႂႃႇတီႈမႄႈတႅင်ၶႃႈ တီႈၽၢႆႇတူၵ်းၵၢတ်ႇမႄႈမႃးလႆး တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ်ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ်ၶႃႈ။ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇ သႅင်ႇၸိၼ်းၸႅင်ႇၸေႇၼေႃႈ မိူဝ်းပုၵ်ႉၸေႃႇၼႂ်းဝဵင်းပဵင်းလူင်ၶႃႈ။ မိူင်းတေႃႇ မိူင်းထႃႈ ပၢင်ၵမ်ႉၵေႃႈ မိူဝ်းပုၵ်ႉၸေႃႇဝဵင်းပဵင်းလူင် တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽူႈယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇလႆႈတီႈၼၼ်ႈၶႃႈ။ မူင်းပွၵ်ႉ သၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူး မိူဝ်းပုၵ်ႉၸေႃႇတီႈမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်းဝဵင်းႁႅင် ပုၵ်ႉၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ တေမီးၶၢဝ်ႇငၢဝ်းလီ ၶၢဝ်ႇငၢဝ်းလွင်ႈႁၢင်ႈၼၼ်ႉၵေႃႈ ပႂ်ႉထႃႈထွမ်ႇငိၼ်းၸွမ်းၵၼ်သေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၵူႈမိူဝ်ႈၵူႈဝၼ်း လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈ လူဝ်ႇ။ ဢေႃႈ ဢၼ်ၶႃႈၸႃႇထၢမ်ပေႃႈၸေးလေးႁဝ်းဝႃႈ ပေႃးပဵၼ်လုၵ်ႈဝၼ်းတၢင်းလၢၼ်ၼႆ ၵႆႉတဵၼ်းဢဝ်ၸူၵ်ႈဢဝ်လၢပ်ႈ ၵႆႉဝၼ်းလႂ်လီၶႃႈၼႆဢေႃႈ။ ဝၼ်းထီႉ 30 ဝၼ်းမိူဝ်ႈႁိုဝ်း ၶႅမ်ႉၼႃႇလုၵ်ႈၼႃႇ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ မႂ်ႇ လုၵ်ႈၵႂႃႇပုၵ်ႉၸေႃႇ လုၵ်ႈၵႂႃႇပုၵ်ႉၸေႃႇတီႈလႂ်မႃး။ ဢဝ်တီႈဝတ်ႉၽြႃးသိင်ဢေႃႈ။ ဝတ်ႉၽြႃးသိင် ၸႃႇတီႈမိူင်းလႂ်လႃႇလုၵ်ႈ။ ယူႇမိူင်းၵိုင်ၶႃႈ။ ပီႈၼွင်ႉမိူင်းၵိုင် ၵူဝ်းၵႆႇ ၽႆးၸဵပ်း ၸပ်းတဵၼ်းတႆႈ သူးတွင်းတိူင်ႇၼႃႇ။ ဢေႃႈၶႃႈ ဢေႃႈၶႃႈ။ ၶႃႈ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင် မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ ပေႃႈၸေးလေး မႂ်ႇသုင်ၶႃႈ။ ဝႃႈႁိုဝ်လႃႇလုၵ်ႈ။ မိူဝ်ႈၼႆႉ ၸွင်ႇၶႂ်ႈတဵၼ်းလႆႈၶႃႈၼႃႇ။ ၶႅမ်ႉၼႃႇလုၵ်ႈ လုၵ်ႈပုၵ်ႉၸေႃႇလႂ်မႃးလႃႇ။ ဝဵင်းၵုမ်းၶမ်းဢေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇလုၵ်ႈၼႃႇ။ ဢေႃႈ ၶႃႈ ပုၵ်ႉၸေႃႇမႃးလႆႈ 4-5 ဝၼ်းၶႃႈ မႃးႁူႉဝၼ်းတႆးၼႆႉ။ လႆႈ လႆႈ တႅမ်ႈၼႃႇမႃးၸိုဝ်ႈသဵင် တီႈႁဝ်းတွင်းလႆႈၼႃႇ တေဢဝ်ပၢႆတဵၼ်းၵႂႃႇတၢင်းငဝ်းတဵၼ်းၼေႃႈ။ ဢေႃႈၶႃႈ။ မီးမေးၼေႃႈ။ ဢေႃႈ မီးၶႃႈ။ ဢဝ်ၼႆႉၸိုဝ်ႈမေးသႂ်ႇပႃးၼႃႇ တင်းၽူဝ်တင်းမေး လုၵ်ႈလၢင်း ဢဝ်ၸိုဝ်ႈလုၵ်ႈလၢင်းသႂ်ႇပႃးၼေႃႈ။ ဢေႃႈၶႃႈ ဢေႃႈၶႃႈ။ ၸႃႇတီႈမိူင်းလႂ်လႃႇလုၵ်ႈ။ ၸႃႇတီႈမိူင်းၵွၼ်းၸၢၼ်း လၢင်းၶိူဝ်း။ လၢင်းၶိူဝ်း ဝၢၼ်ႈႁၢင်ႈၼႆႉ။ ဝၢၼ်ႈႁူဝ်ၼႃး။ ဢေႃႈ ပီႈၼွင်ႉႁူဝ်ၼႃးၼေႃႈ။ ဢေႃႈၶႃႈ။ ပဵၼ်ပီႈၼွင်ႉႁူဝ်ၼႃးၼႆႉ ပိူၼ်ႈႁွင်ႉဝႃႈ သထေး သထေးၼမ်ႉဢွႆႈႁႃႉ သထေးႁၢင်ႈ။ ဢေႃႈ ပဵၼ်မိူင်းၼမ်ႉဢွႆႈၼႆႉ ယႃႈလႅင်ဢေႃႈ။ ယႃႈလႅင် ယႃႈၶၼ်းဝၢၼ်ၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်း ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်းၼႃႇလုၵ်ႈၼႃႇ။ ဢေႃႈၶႃႈ မႂ်ႇသုင် မႂ်ႇသုင်ၶႃႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေး မိူဝ်ႈဝၼ်းသုၵ်းၼႆႉ တႆႈတဵၼ်းလႆႈၵေႃႈ။ လႆႈလီၶႃႈဢေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈ။ ပုၵ်ႉၸေႃႇတီႈလႂ်မႃးလႃႇလုၵ်ႈ ပုၵ်ႉၸေႃႇတီႈလႂ်မႃး။ ပုၵ်ႉၸေႃႇၼမ်ႉမေႃႇသၢဝ်းဝႃးၶႃႈ။ ၼမ်ႉမေႃႇသၢဝ်းဝႃးၼႆႉၼေႃႈ။ ပီႈၼွင်ႉၸႃႇတီႈမိူင်းလႂ်လႃႇၼႆႉ။ မႃးၸၢၵ်ႇတီႈမိူင်းၼၢႆး လႄႈၵေႃႈ မိူင်းထႆး ယူႇတူၼ်ႈၸူၵ်ႈဢေႃႈ။ ဢေႃႈ ယူႇတူၼ်ႈၸူၵ်ႈ တၢင်းမိူင်းထႆးၼႆႉၼေႃႈ။ မိူင်းၼၢႆး ပွၵ်ႉလႂ်လႃႇၼႆႉ။ မိူင်းၼၢႆး ပွၵ်ႉလွႆဝေႇဢေႃႈ။ ဢေႃႈ ပီႈၼွင်ႉလွႆဝေႇၼေႃႈ။ ၸဝ်ႈၶႃႈ။ ယိၼ်းလီၸူမ်းၸွမ်း သူးတွင်းထိုင် ႁႂ်ႈမီးၸူၵ်ႈမီးလၢပ်ႈ ႁႂ်ႈမၢၵ်ႈႁႂ်ႈမီးၼႃႈ။ ၸဝ်ႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ။ မိူဝ်ႈၼႆႉၵေႃႈ ယွၼ်းဢၶႂၢင်ႉပဵၼ်ၸၢတ်ႈသႅင်တႆးပၢင်လူင် ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆးၼေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈပႃး တီႈၼၢင်းၽိူၵ်ႇဢၢင်ႇၶၢဝ်ၼေႃႈ ၼႂ်းဝဵင်းၼွၵ်ႈဝဵင်းမိူင်းပၢႆး ပုၵ်ႈၸေႃႇၵူဝ်းၵႂၢႆႇလၢႆ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵေႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင် တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ ၵေႃႈလႆႈၶႃႈ။ မီးမၢႆၾူၼ်း တွႆႇသၢႆမၢႆၾူၼ်း ၶိုၼ်းၵၼ်ဢဝ်ၼေႃႈ။ ယဝ်ႉၵေႃႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပူႇၸေႃႇၵူႈၵၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်းမေႃႇ ပူႇၸေႃႇၵူႈၵၢႆႇလႆႈ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၵမ်ႇ ၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၼႆၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼႆ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း တၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပႂ်ႉထႃႈထွမ်ႇငိၼ်းၵူႈမိူဝ်ႈၵူႈဝၼ်း ပေႃႈၸေးလေး သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ ဢၼုမေႃးတၼႃႇ သႃႇထု ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်။ မိူဝ်ႈၽုၵ်ႈၼႆႉ တေမီးၶၢဝ်ႇငၢဝ်းလီပႃး လွင်ႈဢီႈသင် ပႂ်ႉထႃႈထွမ်ႇငိၼ်းၸွမ်းၵၼ်ၶႃႈ။ ပီႈၼွင်ႉဝဵင်းလမ်းပၢင်းၼႆႉ ပူႇၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ပထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ၶွင်တႄႉတႄႉ။ ၵႂႃႇပူႇၸေႃႇတီႈလႂ်ယဝ်ႉ ဢမ်ႇႁူပ်ႉထူပ်းထိုၵ်ႇၺႃး ၼင်ႇတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ပူႇၸေႃႇတီႈလႂ် ဢမ်ႇလႆႈၼင်ႇသၼ်ႇတႃႉၵၢင်ၸႂ် ပွင်ႇၸႅင်ႈလႅင်းပၼ်တီႈမၢႆၾူၼ်း ၶၢဝ်ႇပေႃႈၸေးလေးပၢၼ်ၵဝ်ႇလႆႈ တေလႆႈၵႄႈလိတ်ႈၵႄႈၶႆမူၼ်ႉမႄး တေလႆႈ ၼႆၶႃႈ မီးတၢင်းၵျၢမ်းမႃးၶတ်းၸႂ် ၸဵဝ်းၶိုင်ပွင်ပၼ် ႁႂ်ႈပီႈၼွင်ႉတႆးလႆႈႁူပ်ႉထူပ်းထိုၵ်ႇၺႃး တၢင်းၵျိူဝ်းၸႃးပီႈၼွင်ႉတႆး ၼင်ႇႁိုဝ်တေလႆႈၸဵဝ်းဢွင်ႇ ၼင်ႇႁိုဝ် တၢင်းဝူၼ်ႉလီႁဵတ်းလီလၢတ်ႈလီ တေလႆႈထွင်ႇပိူင်းပၼ်ၵၢမ်ႇၸတႃႇပီႈၼွင်ႉတႆး တေလႆႈမီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ်တွၼ်းသေၵဝ်ႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 8 ၼင်ႇၼႆ ၵေႃႈပွင်ႇဝႃႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပိူၼ်ႈတေမီးပွႆး လူႇသၢင်ႇၵၢၼ်းၵမ်ဝႃႈ ၸႃႉၸိူဝ်းၼႆႉ သၢင်ႇၵၢၼ်းၵေႃႈလႆႈ သၢင်ႇပႅင်ႇၵေႃႈလႆႈ ၵေႃႉတီႈမီးငိုၼ်းၶမ်းၼမ် ပိူၼ်ႈၵေႃႈတေလူႇသၢင်ႇၵၢၼ်းၵၼ်ပဵၼ်ၸုမ်း ၵေႃႉတီႈတေလူႇပဵၼ်သၢင်ႇပႅင်ႇမဵဝ်းလဵဝ်ၵေႃႈလႆႈၶႃႈ။ ပိူၼ်ႈတေလႄႇၵၼ်လူႇ တႄႇဢဝ်လိူၼ် 7 လွင်ႈ တေႃႇပေႃးထိုင်လိူၼ် 8 မူၼ်း ၼႂ်းၵႄႈၵၢင်ၼႆႉၶႃႈ။ ယဝ်ႉၵမ်ႈၼမ်ၼမ် ပိူၼ်ႈၵေႃႈတေလူႇၵၼ်ၺႃး လိူၼ် 8 မူၼ်း ဝၼ်းၶဝ်ႈဝႃႇၶွင်တၵႃး ၵွပ်ႈပိူဝ်ႈဝႃႈ ၶဝ်ႈဝႃႇၶွင်တၵႃး ပိူၼ်ႈတေၶဝ်ႈၺႃးၼႂ်းလိူၼ် 8 မူၼ်း ပီၼႆႉ သႃႇသၼႃႇ 2568 ၼႆႉ တေၶဝ်ႈဝႃႇၺႃး ဝၼ်းၵျႃႇသပတေး ဝၼ်းၽတ်း တီႈ 10 လိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 8 မႂ်ႇၶိုၼ်ႈ 15 ၶမ်ႈ လိူၼ် 8 မူၼ်း ဝၼ်းၼၼ်ႉ တၵႃးၵႂႃႇၵၢၼ်ၵႂႃႇၵျွင်းသေလႄႈ လႆႈဢထိထၢၼ်ႇၶဝ်ႈဝႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ သၢင်ႇၵၢၼ်းပိူၼ်ႈတေလူႇၵၼ်ဝၼ်းၼၼ်ႉၵေႃႈ ၵမ်ႈၼမ်ၼမ် လူႇဢွၼ်တၢင်းၵေႃႈလႆႈ လွင်ႈလူႇမွၵ်ႇမႆႉဝၼ်းၶဝ်ႈဝႃႇ ၵမ်ႈၼမ်ပိူၼ်ႈတေလူႇၵၼ်ၺႃး ဝၼ်းလိူၼ်မူၼ်းၼၼ်ႉၶႃႈ လိူၼ် 8 မူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးလႄႈမိူင်းထႆး တေၶဝ်ႈဝႃႇၽဵင်ႇပဵင်းၵၼ်ၶႃႈ ၼႂ်းပီသႃႇသၼႃႇ 2568 ဝႃႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဢရိယသင်ႇၶႃႇ သင်ႇၶႃႇ ရႁၢၼ်းၸဝ်ႈ သင်ႇၶႃႇ သႃႇမၼေႇ တီႈယူႇၼႂ်းလေႃးၵုတ်ႉတရတႄႉ ပိူၼ်ႈတေပဝႃႇရၼႃႇ ဢထိထၢၼ်ႇၶဝ်ႈဝႃႇ ၺႃးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 11 လိူၼ် 8 လွင်ႈ 1 ၶမ်ႈ ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼႆႉ ဝၼ်းၼၼ်ႉတေပဵၼ်ၶဝ်ႈဝႃႇၶွင်ၸဝ်ႈသင်ႇၶႃႇရႁၢၼ်း သြႃႇၸဝ်ႈႁဝ်းၶႃႈ ၸဝ်ႈလႂ်ပႃးလႂ် ပိူၼ်ႈမီးပၵ်းပိူင်ယိူင်းမၢႆ ဢဵၼ်ဢၢၼ်းတီႈတေပႆၼႂ်းသဵၼ်ႈတၢင်းလေႃးၵုတ်ႉတရတႄႉ ပိူၼ်ႈတေၶဵင်ႇ ပိူၼ်ႈတေၼပ်ႉယမ်ယူႇၼႂ်း တေဢမ်ႇႁႂ်ႈဝႃႇ 3 လိူၼ်ၼႆႉ ပိူၼ်ႈတေႁႂ်ႈမၼ်းပုတ်း ပိူၼ်ႈတေႁႂ်ႈမၼ်းၶၢတ်ႇ။ ပႅၵ်ႉသမ်ႉဝႃႈ မီးပွႆးၵိၼ်လူႇပွႆးတၢၼ်း တီႈလႂ်သေတႃႉၼႆၵေႃႈ ပေႃးၵၢင်ဝၼ်းတူၵ်းလိၼ် ပိူၼ်ႈဢွၵ်ႇၵျွင်းယဝ်ႉ မိူဝ်ႈလႂ်မိူဝ်ႈပႆႇလႅင်းလႅတ်ႇပႆႇႁိူဝ်ႈ ပိူၼ်ႈၵေႃႈဢမ်ႇပႆႇဢွၵ်ႇၵၢၼ်ဢွၵ်ႇၵျွင်း။ မၼ်းပဵၼ်ၼင်ႇၼႆၶႃႈ ၸိူဝ်ႉၸၢတ်ႈၸဝ်ႈႁဝ်းၶႃႈ ဢဵၼ်ဢၢၼ်းၵျၢင်ႉလီၵမ်လီ ဢဵၼ်ဢၢၼ်းတီႈသွၵ်ႈႁႃသဵၼ်ႈတၢင်းပႆ တီႈမီးတၢင်းတဵတ်ႈယဵၼ် ၼႂ်းပၢၼ်ပဵၼ်ၵူၼ်း။ သႃႇထု ဢၼုမေႃးတၼႃႇၸွမ်း တၢင်းၵျၢင်ႉလီၵမ်လီ တၢင်းပၢႆးဝူၼ်ႉ တၢင်းၶတ်းၸႂ် ဝီႇရိယၶၼ်ႇတီႇ ၶွင်ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၵေႃႈ ပူႇၸေႃႇၵူဝ်းၵႆႇလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ယူႇတၢင်းလၢၼ်ႇ 2 ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁၢတ်ႇၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁၢတ်ႇ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁၢတ်ႇၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၶဝ်ႈဝႃႇ ၶွင်ပုတ်ႉထသႃႇသၼႃႇ ဢယေးယႂ်ႇၼႃႇ ၵွပ်ႈပိူဝ်ႈဝႃႈ လိူၼ် 8 မူၼ်း မွင်ပီ တေပဵၼ်ပထမဝႃႇ မွင်ပီ တေပဵၼ်တုတိယဝႃႇ တုတိယဝႃႇၵေႃႈ ပွင်ႇဝႃႈပဵၼ်ပီဝႃႇထပ်း လိူၼ် 8 2 ႁူၺ်ႇ။ ၵူၺ်းၼႃႇဝႃႈ ပီသႃႇသၼႃႇ 2568 ဝႃႇၼႆႉ ပဵၼ်ပထမဝႃႇ တေၶဝ်ႈဝႃႇလိူၼ် 8 မူၼ်း မီးႁူၺ်ႇလဵဝ် ပီႈၼွင်ႉႁဝ်းၶႃႈၼေႃႈ။ ၵျႃႇသပတေး ဝၼ်းၽတ်း တီႈ 10 လိူၼ် 8 မႂ်ႇ ၶိုၼ်ႈ 15 ၶမ်ႈ။ လွင်ႈဢယေးယႂ်ႇလမ်ႇလွင်ႈတၢင်းသႃႇသၼႃႇ ၼႂ်းလေႃးၵုတ်ႉတရ ၵွပ်ႈပိူဝ်ႈဝႃႈ ပဵၼ်ၽွင်းယၢမ်း တီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ တီႈပဵၼ်ၼေႃႇလွင်းၽြႃးပဵၼ်ၸဝ်ႈ တီႈပိူၼ်ႈပဵၼ်ရႃႇၸႃႇ ၶိူဝ်းၶွင်ရႃႇၸႃႇ ယူႇၼႂ်းၵပိလပတ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈႁဝ်းၶႃႈ လႆႈဢွၵ်ႇၶုတ်းၶူၼ်ႉဝူၼ်ႉ ႁႃတၢင်းပဵၼ်ယူႇဝႃႈ ၵူၼ်းၵွပ်ႈဢီႈသင် ၵူၼ်းၼႆႉ ၵွပ်ႈပိူဝ်ႈသင် ထိုင်မီး လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ႁဵတ်းဢီႈသင်ၼေႃႈ။ ၶႂ်ႈမၢပ်ႇ ၶႂ်ႈမႂ် ၶႂ်ႈငိတ်ႉဢဝ်ၵၼ် ၵမ်းၵေႃႈ ၵူတ်ႉၵၼ်ၵႂႃႇ ၵူတ်ႉၵၼ်မႃး မၢပ်ႇမႂ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးတေႃႇၵၼ် ၵွပ်ႈဢီႈသင်လႃႇ တိုၵ်ႉတိုၵ်ႉယိုဝ်းယိုဝ်းၵၼ်ယူႇတႃႇသေႇ ၼၼ်ႉယဝ်ႉ မၼ်းပဵၼ်တီႈလမ်ႇလွင်ႈဢယေးယႂ်ႇ ၸဝ်ႈႁဝ်းထိုင်လႆႈမႃးတေႇသၼ်ႇထေႇၼႂ်းမိူင်းၵူၼ်းသေလႄႈ ယွၼ်းၽၢတ်ႇယၢၼ် တေႃႇလုၵ်ႈတေႃႇမေး တေႃႇဢုၵ်ႉၸႃႇပိၵ်ႉၸေး ၶဝ်ႈၼႂ်းပႃႇၼႂ်းထိူၼ်ႇ ဢွၵ်ႇၵႂႃႇၶုတ်းၶူၼ်ႉဝူၼ်ႉ တေႃႇပေႃးလႆႈၸဝ်ႈႁဝ်းၶႃႈ ငႅၼ်းႁၢင်ႈတူဝ်ၸဝ်ႈၵဝ်ႇ ၶၢမ်ႈဢိုပ်းၶဝ်ႈဢိုပ်းၼမ်ႉ တေႃႇပေႃးယွမ် တေႃႇပေႃးတေတၢႆ ၵေႃႈဢမ်ႇလႆႈႁၼ်ဝႃႈ ၵွပ်ႈဢီႈသင်ၼေႃႈ ၵၢမ်ႇၵူၼ်းၼႆႉ ထိုင်ပဵၼ်ၼင်ႇၼႆ။ တေႃႇပေႃးလႆႈမီးၸဝ်ႈၶုၼ်သိၵျႃး ထိုင်လႆႈမႃးၶဝ်ႈၼႂ်းႁူၸဝ်ႈႁဝ်းၶႃႈ ၽွင်းယၢမ်းၼၼ်ႉၼႆလႄႈ ၵွပ်ႈပိူဝ်ႈဝႃႈ ၸဝ်ႈႁဝ်းၶႃႈ ၶဵင်ႈၼႃႈ ၶဵင်ႈၼႃႈမၼ်းၵေႃႈပုတ်း ယၢၼ်းၼႃႈမၼ်းၵေႃႈဢမ်ႇဢွင်ႇ ၵေႃႈပွင်ႇဝႃႈ ႁႂ်ႈပႆၼႂ်းသဵၼ်ႈတၢင်းသၢႆၵၢင် ၼၼ်ႉၼေႃႈ ႁဵတ်းႁႂ်ႈၸဝ်ႈႁဝ်းၶႃႈ ဢွၵ်ႇၶုတ်းၶူၼ်ႉဝူၼ်ႉယူႇ လႆႈၶၢဝ်းတၢင်းလၢႆပီ တေႃႇပေႃးလႆႈဢွင်ႇပဵၼ် ၽြႃးပဵၼ်ၸဝ်ႈ ဢၼ်ၼႆႉမီးၽြႃးယဝ်ႉၶႃႈ ၵမ်းၼၼ်ႉ။ ပေႃးၸိူင်ႉၼင်ႇၼၼ် မီးၽြႃးယဝ်ႉ ၵမ်းၼၼ်ႉၵေႃႈ မီးၶေႃႈသင်ႇသွၼ်သုင်းမႃႉ ဢေႃးဝႃႇတ တႃႇတီႈတေႁႂ်ႈၵူၼ်းၸႂ်ႉတိုဝ်းၵမ် ပိူၼ်ႈၵေႃႈတေလႆႈမီးတြႃး။ တြႃးပေႃႇၶိုၼ်ႈမိူဝ်ႈလႂ် သင်ႇၶႃႇပေႃႇၶိုၼ်ႈမိူဝ်ႈလႂ် ၵေႃႈပွင်ႇဝႃႈ ပေႃႇၼႂ်းၽွင်းယၢမ်းလိူၼ် 8 မူၼ်း ၼႂ်းဝၼ်းတေၵေႃႇတင်ႈပုၵ်းတင်ႈ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး မီးၽြႃးပဵၼ်ၸဝ်ႈ ဢမ်ႇပႆႇမီးတြႃး ဢမ်ႇပႆႇမီးသင်ႇၶႃႇ ၵူၺ်းၼႃႇဝႃႈ လႆႈမႃးပေႃႇၼႂ်းလိူၼ် 8 မူၼ်း ၵေႃႈပွင်ႇဝႃႈ ၸဝ်ႈႁဝ်းၶႃႈလႆႈႁေႃးတြႃး တီႈပဵၼ်ထမ်ႇမသၵ်ႉၵျႃႇ ရတၼႃႇသုၵ်ႈၼၼ်ႉ ထမ်ႇမသၵ်ႉၵျႃႇ တီႈလႆႈႁေႃးထမ်ႇမသၵ်ႉၵျႃႇ ႁေႃးပၼ်ၽႂ် ႁေႃးပၼ်ပိၼ်ႇၸဝၵ်ႉၵီႇတင်းႁႃႈ။ ပိၼ်ႇၸဝၵ်ႉၵီႇပဵၼ်ၽႂ် ၵေႃႈပဵၼ်ၵူၼ်းတီႈယၢမ်ႈ တီႈပိူၼ်ႈႁွင်ႉဝႃႈ ၵေႃးထၼ်ႇယ တီႈယၢမ်ႈပဵၼ်ဢႃႇၸရိယႃႇ ဢႃႇၸရိယေႇ တေႃႇ ၸဝ်ႈၸၢႆးဢွၼ်ႇ သိတ်ႉထတ်ႉထ ပီႈၼွင်ႉႁဝ်းၶႃႈ ၼႂ်းၵၢပ်ႈပၢၼ်ၼၼ်ႉ လႆႈဢွၵ်ႇၶုတ်းၶူၼ်ႉဝူၼ်ႉ ပဵၼ်မုၼီႇ ၼႂ်းၵၢပ်ႈပၢၼ်ၼၼ်ႉသေလႄႈ ၸဝ်ႈႁဝ်းၶႃႈ လႆႈႁေႃးတြႃးၺႃးဝၼ်းလိူၼ်မူၼ်း ၽူႈတီႈပွင်ႇၸႅင်ႈလႅင်းဢွၼ်တၢင်း ၼႂ်းထမ်ႇမသၵ်ႉၵျႃႇၼႆႉၵေႃႈ ၵေႃးထၼ်ႇယ ပႃးလဵဝ်ၼၼ်ႉၼႃႇၶႃႈ။ ၼႂ်းႁႃႈပႃးၼႆႉ ၵေႃးထၼ်ႇယ ပႃးလဵဝ် တီႈလႆႈဢွင်ႇပဵၼ်ဢရႁၼ်ႇတႃႇ သေႃးတႃႇပၼ်ႇ ပႃးလဵဝ် ပီႈၼွင်ႉႁဝ်းၶႃႈ ၼႂ်းဝၼ်းလိူၼ် 8 မူၼ်းၼၼ်ႉၵေႃႈယဝ်ႉ။ ပေႃးၸိူင်ႉၼင်ႇၼၼ် ၵေႃးထၼ်ႇယ ၽူႈယၢမ်ႈပဵၼ် ဢႃႇၸရိယေႇ ဢႃႇၸရိယႃႇ တေႃႇ ၸဝ်ႈၸၢႆးသိတ်ႉထတ်ႉထၵေႃႈ လႆႈပဵၼ် ဢၼ်ၼႆႉၶႃႈ ပဵၼ်သင်ႇၶႃႇ ပႃးဢွၼ်တၢင်းသုတ်း ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်ၵေႃႇတင်ႈပုၵ်းတင်ႈ လွင်ႈလႂ် ႁဝ်းၶႃႈယူႇၼႂ်းလေႃးၵုတ်ႉတရ ပဵၼ်ၵူၼ်းလမ်ႁူဝ်လမ်ၵိၼ်ၶဝ်ႈသၢမ်တႃႇ ၸႃႉၸိူဝ်းၼႆႉ တေပဵၼ်ပုၼ်ႈၽွၼ်းလီၼႃႇ တၢင်းၵေႃႇတင်ႈပုၵ်းတင်ႈၶွင်ႁဝ်း ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ သူးတွင်းတိူင်ႇတၢင်းလီတၢင်းမျၢတ်ႈ ႁူပ်ႉထူပ်းၺႃးလိူၼ် 8 မူၼ်း ပဵၼ်ပုၼ်ႈၽွၼ်းလီၶႃႈ။ ၼင်ႇႁိုဝ်ႁဝ်းၶႃႈ တေတင်ႈပုၵ်းတင်ႈလွင်ႈလႂ် တေၼႃႈႁိူၼ်းၵေႃႈယဝ်ႉ ၶုတ်းၶူၼ်ႉဝူၼ်ႉတၢင်း တီႈႁဝ်းပၢတ်ႈထၼႃႇ ၶႂ်ႈမီးၶႂ်ႈပဵၼ် ၶႂ်ႈမၢၵ်ႈမီးတူဝ်ႈတွၼ်း ပုၼ်ႈၽွၼ်းသူးတွင်းတိူင်ႇ တေႁဵတ်းႁႅၵ်ႈႁူပ်ႉထူပ်းၺႃးလိူၼ် 8 မူၼ်း ပဵၼ်ပုၼ်ႈၽွၼ်းလီၶႃႈ တေႃႇတၢင်းလေႃးၵုတ်ႉတရလႄႈ လေႃးၵီႇယ ယႃႇပေလႆႈၵၢတ်ႇလႆႈၵျႃႉ ပီၼႆႉ ၺႃးဝၼ်း ၵျႃႇသပတေး ဝၼ်းၽတ်းတီႈ 10 ၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၶႃႈ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးဢေႃႈ။ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၵေႃႈ ၵႂႃႇတီႈမႃးလႆး ၵၼ်တေႃႇတေႃႇ။ ပီႈၼွင်ႉတၢင်း ၵႂႃႇတူၵ်းၽၢႆႇတူၵ်းၵၢတ်ႇ မႄႈမႃးလႆး သႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး။ ပီႈၼွင်ႉႁၢင်လူင် ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း သႅင်မႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉတၢင်း ၼႂ်းဝဵင်းမိူင်းၵဵင်းမႆႇ ၵႂႃႇတီႈၵျွင်းဝတ်ႉၽြႃးသိင်ၶႃႈ။ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေးၸုင်ႇယဝ်ႉၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမိူင်းၽၢင် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝတ်ႉၵူႇတဝ်ႈ တၢင်းလင် ၵျွင်းဝတ်ႉပႃႇပဝ်ႈ ၸွင်ႇႁၼ်ၶႃႈၼႄႇ။ မိူဝ်ႈပႆႇလႆႈႁူပ်ႉထူပ်းၺႃးၵၼ် လူင်းဢၢႆႈလၢင်းႁင် မိူၼ်ပိူၼ်ႈတမ်ၼမ်ႉၽိတ်ႉ ထွၵ်ႇလူင်းၼႂ်းၼမ်ႉပၢင်ႇလၢႆႇ ပေႃးၸေးလေး ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ။ တေတင်ႈပုၵ်းတင်ႈ ဢမ်ႇလႆႈၼပ်ႉတွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လႃးလီႈႁဵတ်းၵႂႃႇတႃႇသေႇ။ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းၵေႃႇတင်ႈပုၵ်းတင်ႈ ဢမ်ႇမီးပၵ်းပိူင် ဢမ်ႇမီးယိူင်းမၢႆ ႁဵတ်းႁႂ်ႈဢမ်ႇလႆႈဢွင်ႇၶႃႈ။ မွင်ၵေႃႉ တေတင်ႈပုၵ်းတင်ႈ ဢီႈသင်ၵေႃႈယဝ်ႉ ၼႂ်းၵမ်ႇၽႃႇလေႃးၵ တေႁဵတ်းဢီႈသင် ႁႃလဵင်ႉတွင်ႉၼေႃႈ တေၵေႃႇတင်ႈသင်ၼေႃႈ ၸႃႉၸိူဝ်းၼႆႉ မွင်ၵေႃႉ မိူၼ်ၼင်ႇငူမ်းၶဵမ်ယူႇၼႂ်းၼမ်ႉပၢင်ႇလၢႆႇ ဢမ်ႇပႆႇႁူႉၸၵ်းဝႃႈ ငိူၼ်ႈဢၼ်လႂ်မၼ်းတေမတ်ႉလႆႈ ငိူၼ်ႈဢၼ်လႂ်မၼ်းတေလိတ်ႈလႆႈ ၼႂ်းပၢၼ်ပဵၼ်ယူႇ သၢႆၸႂ်ဢသၢၵ်ႈၵၢၼ်ပဵၼ်ၵူၼ်းၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၵေႃႇတင်ႈပုၵ်းတင်ႈ တေၸႃႉၶုၵ်းၶူၼ်ႉဝူၼ်ႉ သူးတွင်းထိုင် ၺႃးလိူၼ်ပႅတ်ႇမူၼ်း ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ တႅမ်ႈလႄႈ တႅမ်ႈဢဝ်လႄႈလုၵ်ႈၼေႃႈ။ မၼ်းတေလႆႈမီးၼိုင်ႈၼေႃႈ။ ဢေႃႈ မိူဝ်ႈလဵဝ်ပဵၼ်လဵၵ်ႈ 3600 ၼႆၶႃႈ။ မိူဝ်ႈလဵဝ်ပဵၼ်လဵၵ်ႈ 3600။ ဢဝ် 4 ၶိုၼ်ႈလႄႈလုၵ်ႈ ဢဝ် 4 ၶိုၼ်ႈဢွၼ်တၢင်းလႄႈၼေႃႈ။ ဢေႃႈ။ မီး 4155။ 4155။ ယဝ်ႉၵေႃႈ 4263၊ 4155 4263 ၼေႃႈ။ ဢေႃႈ။ ၼႆႉ သွင်ဢၼ်ၼႆႉၼႃႇ။ ဢေႃႈ။ ၼမ်ႉၶဝ်လုၵ်ႈမႃး တေပွင်လွၵ်းဢွၵ်ႇမႃးယဝ်ႉ ပဵၼ် 15 15 ယဝ်ႉ တေမႃးပွင်လွၵ်းၵၼ် ပဵၼ်ၼင်ႇပၢတ်ႇ 6 ၼေႃႈ။ ဢေႃႈ။ မၼ်းတေ 6 ၼႆႉ ႁဝ်းၵႃႉႁဝ်းၶၢႆ ဢဝ်မႃးတေႃႉတၢင်ႇ မၼ်းတေလႆႈမီးဢမျၢတ်ႈၼမ်ႉတွၼ်း တေဢမ်ႇလႆႈလိုဝ်ႈၼေႃႈ တေၵႂႃႇတၢင်းၼႃႈတိၵ်းတိၵ်းၼေႃႈ။ ဢေႃႈ ၼမ်ၼမ်ၶႃႈ။ ယိၼ်းလီၼႃႇလုၵ်ႈ မႂ်ႇသုင်။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ၶႃႈ ပေႃႈၶႃႈ။ ဝႃႈႁိုဝ်လုၵ်ႈ။ လုၵ်ႈဝၼ်းဢင်းၶၢၼ်း တေလုၵ်ႉၶီႇလႂ် မႅၼ်ႈၶီႇလႂ် ဝႃႈၶႃႈ။ တူဝ်ႁဝ်းၼႆႉ လုၵ်ႈႁဝ်းၼႆႉ ၵေႃႈဝႃႈႁိုဝ်။ ပဵၼ်ၽူဝ်ၶႃႈ။ ၽူဝ်ပဵၼ်ဢင်ႇၵႃႇ မေးလူး။ မေးပဵၼ်ဝၼ်းတိတ်ႉၶႃႈ။ ဢေႃႈလူး ဢင်ႇၵႃႇလႄႈ တၼင်းၼူၺ်ႇ ဝၼ်းတိတ်ႉၼႆၼေႃႈ။ ဢေႃႈ ဢေႃႈ။ ဢဝ်သင်ႇၶႄႇၼႆႉ ၵႃးယႂ်ႇလုၵ်ႈ။ သင်ႇၶႄႇ ဢေႃႈ။ သင်ႇၶႄႇ ၸႂ်ႉသီလႅင်ၼႃႇလုၵ်ႈၼႃႇ။ ဢေႃႈ ၶႃႈ။ ၸႂ်ႉသီလႅင် မိူဝ်ႈၽုၵ်ႈသိုဝ်ႉလႆႈၼႃႇ တၼင်းလႃႇ ဝၼ်းၸၼ် တီႈ 30 ၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းၽၢင်ၼႆႉဢေႃႈ။ မိူင်းၽၢင် ဝၢၼ်ႈဢီႈသင်လႃႇ။ ၶႃႈ ဝဵင်းၽၢင်ၼႆႉၶႃႈ ဢမ်ႇႁူႉၸၵ်း ၸိုဝ်ႈ။ ၸႃႇတိမိူင်းလႂ်လူး ၸွင်ႇႁူႉၸၵ်းႁိုဝ်။ ၼမ်ႉၸၢင် ၵေႃႈႁူႉၸၵ်းဢေႃႈ။ ၸႃႇတိၼမ်ႉၸၢင်။ ဢေႃႈၶႃႈ ၸႂ်ႉသီလႅင်ၼႃႇလုၵ်ႈၼႃႇ သိုဝ်ႉမိူဝ်ႈၽုၵ်ႈၼႃႇ။ ဢေႃႈ။ ၽုၵ်ႈၸေႃႇတဵၼ်းတီႈလႂ်။ ဝၼ်းတိတ်ႉၵေႃႈ သိုဝ်ႉမိူဝ်ႈၽုၵ်ႈလႆႈၼေႃႈ။ လႆႈလီလုၵ်ႈ လႆႈလီလုၵ်ႈ မိူဝ်ႈၼႆႉလႆႈ မိူဝ်ႈၽုၵ်ႈလႆႈၼႃႇ။ ဢေႃႈ။ လႄႈၵေႃႈ ၵူၼ်းဝၼ်းသဝ်ဢႃႈ ၶဝ်ဝႃႈ ၶဝ်ၸဝ်ႈၸဝ်ႈထၢမ်ၶေႃႈတူၺ်းဝႃႈ။ ၵူၼ်းဝၼ်းသဝ် ၵူၼ်းဝၼ်းသဝ် ယႃႇပေၸႂ်ႉသီၶဵဝ်လႄႈ ပိူၵ်ႇမၢၵ်ႇၸွၵ်းၼေႃႈ။ ဢေႃႈ။ သီၶဵဝ် ပိူၵ်ႇမၢၵ်ႇၸွၵ်း ယႃႇပေၸႂ်ႉၼေႃႈ။ ၸႂ်ႉသီမူၼ်ႇထဝ်ႈမူၼ်ႇၼုမ်ႇ သွမ်ႇထဝ်ႈသွမ်ႇၼုမ်ႇ သီၶၢဝ်သီလႅင်လႆႈ ငိူင်ႉဝႄႈ ပိူၵ်ႇမၢၵ်ႇၸွၵ်း ပိူၵ်ႇမၢၵ်ႇၸွၵ်းလႄႈ သီၶွင်ႇ သီၶဵဝ်ၼေႃႈ။ ဢေႃႈၶႃႈ။ ယိၼ်းလီ ယူႇလီမၢၵ်ႈမီးၼႃႇလုၵ်ႈၼႃႇ။ ပုၵ်ႈၸေႃႇတဵၼ်းတီႈလႂ်ၵေႃႈၼႆႉ။ ၼမ်ႉမေႃႇထဝႃးၶႃႈ။ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၼ်း တၼ်းၸိူင်ႉႁိုဝ်ၵေႃႈ တွင်ႈထၢမ်ထႅင်ႈဢဝ်ၼႃႇ။ ဢေႃႈၶႃႈ ဢေႃႈၶႃႈ ဝၼ်းၽုတ်းၼႆႉၸႃႉ။ ၵူၼ်းဝၼ်းသုၵ်းၼႆႉၼႄႇ။ ဝၼ်းပုတ်း ဝၼ်းပုတ်းဢႃႈ ပေႃႈ ဝၼ်းပုတ်းဢႃႈ ၶႃႈ။ ဝၼ်းပွၵ်ႈတႃႇႁူႉ ဝၼ်းပုတ်း ယႃႇပေၸႂ်ႉသီၶွင်ႇ သီပိူၵ်ႇမၢၵ်ႇၸွၵ်းၼေႃႈ။ သီၶွင်ႇ သီပိူၵ်ႇမၢၵ်ႇၸွၵ်း သီၶမ်း ယႃႇပေၸႂ်ႉ။ လိူဝ်သေၼၼ်ႉ ၸႂ်ႉလႆႈသဵင်ႈၼႃႇ။ သိုဝ်ႉမိူဝ်ႈၽုၵ်ႈၵေႃႈလႆႈၼႃႇ။ ဢေႃႈ ဢေႃႈၶႃႈ ယိၼ်းလီၶႃႈ။ မႂ်ႇသုင် မႂ်ႇသုင်ၶႃႈ ၶႃႈ။ ၶႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ၽူႈလႂ်ၸဝ်ႈလႂ်ပႃးလႂ် ဢမ်ႇပႆႇလႆႈသပ်းလႅင်းၼႄပၼ် ယႃႇပေၸႂ်လဵၵ်ႉၶေႃၶုမ်ၶႃႈ။ ၶတ်းၸႂ်ပိၼ်ႇလၢႆႈလႅင်လၢႆႈ ၶိင်ႇၼႃႇလီႇၵွင်ႈ မွင်ယၢမ်းဢဝ်ၶႃႈ ၶဝ်တင်းၼမ် ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇယႂ်ႇယႂ်ႇၼမ်ၼမ်ၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ မႃးပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႈ ပုင်ႇၽႃၶႅမ် ယူႇၼႂ်းဝဵင်းပုင်ႇၽႃၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇလႆႈတီႈလဵဝ်ၶႃႈ။ ၼႂ်းဝဵင်းတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ် ဢၼ်ၼႆႉတၢင်းမိူင်းတႆးၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ မိူဝ်းၽုၵ်ႈၵႂႃႇ ႁဵတ်းၵၢၼ်ႁဵတ်းငၢၼ်း ႁႃၵၢၼ်ႁႃငၢၼ်းၼႆႉ ၵႂႃႇၵႃႉၵႂႃႇၶၢႆၼႆႉ ၸွမ်းၵၢတ်ႇဝၼ်းၵၢတ်ႇဝူင်ႈၼႆႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ယႃႇပေၼုင်ႈၶူဝ်းလဵင်းသီလႅင်ၼေႃႈ။ ၼုင်ႈၶူဝ်းလဵင်းသီလိူင်ဝႃႈ သီၶဵဝ်ဝႃႈ မူၼ်ႈထဝ်ႈမူၼ်ႈၼုမ်ႇ သွမ်ႇထဝ်ႈသွမ်ႇၼုမ်ႇဝႃႈ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶီႈၶျႃႉ ႁဵတ်းၵႅင်ႈၼွၼ်းလူင်းၼႂ်းတီႈၼွၼ်း ၸွင်ႇၵွႆႈလုၵ်ႉၽရုတ်ႈၽရၢတ်ႈ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ တၢင်းၵျၢင်ႉလီၵမ်လီ ၼႂ်းပၢၼ်ပဵၼ်ၵူၼ်းႁဝ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် ထီႉ 30 ၼႂ်းလိူၼ်ႁူဝ်တီႈ 6 ဝၼ်းလိုၼ်းသုတ်းယဝ်ႉ ပီႈၼွင်ႉတႆးႁဝ်းၵေႃႈ တေပဵၼ်လိူၼ် 10 မႂ်ႇၶိုၼ်ႈ 5 ၶမ်ႈ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ယူႇတီႈၵျွင်းၸေႇတီႇသီမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ၸေႇတီႇထၢတ်ႈမျၢတ်ႈၵႂႃႇ ၵူမ်ႈၵွမ်ႈၼွမ်းဝႆႈလႆႈ တီႈၵျွင်းၸေႇတီႇၸဵတ်းယွတ်ႈ ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်းမႆႉၺွင်ႇလီ ငဝ်းမႆႉၺွင်ႇထွတ်ႈ ငဝ်းမႆႉၺွင်ႇမျၢတ်ႈၵေႃႈလႆႈ ၽူႈၵိူတ်ႇပီငူးဢွၼ်ႇ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ တၢင်းတိမ်ႇလီၼၼ်ႉ ၵွပ်ႈပိူဝ်ႈတူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢၼ်ၼမ်ႉလူင် ႁႅၼ်းၶူဝ်းၵုၼ်ႇၵႂႃႇၼွၼ်းဝၼ်းၼွၼ်းလိူၼ် ၼွၼ်းဝူင်ႈၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီ လွင်ႈၼႆႉလီငိူင်ႉဝႄႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းဢႅၵ်ႇၶႅမ်ႉလီၼႃႇ တၢင်းႁိူင်း ပိုင်ႈသႂ်ႇၽြႃး တီႈသႅင်ႇၶိတ်ႉတူၵ်း သႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇယၢၼ်သူႇၽေးၶိၼ်ယႃႉတဝ်ႈၵဝ်းပႃး ၵွပ်ႈပိူဝ်ႈႁူပ်ႉထူပ်းၺႃး ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 11 ၸိဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇႁဵတ်းႁႅၵ်ႈ ပဵၼ်ၽွၼ်းလီၽွၼ်းမျၢတ်ႈ ၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ။ ယုၵ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈ 6 ၸိဝ်ႈသႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လႃႈၸဝ်ႈတိတႃႇသေ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်လမ်ႇဢဝ်တူၼ်ႈ လႆႈလီထူၼ်ႈၶႃႈ။ ဢူဝ်ႈ ပၢႆဢမ်ႇပေႃး ပဵၼ်ဝၼ်းမႁႃႇသလေႃးၵ ပႃၶဝ်ႈသႆး ၶဝ်ႈငၢႆႈဢွၵ်ႇယၢပ်ႇ ၶဝ်ႈၼမ်ဢွၵ်ႇဢေႇ ပဵၼ်ဝၼ်းသိၵ်ႉထိ လွင်ႈၸူၵ်ႈလွင်ႈလၢပ်ႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ မိူဝ်ႈၽုၵ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တေၸႃႉၼုင်ႈၶူဝ်းလဵင်းမႂ်ႇလႆႈ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ မိူဝ်းၼႃႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး ၵဵဝ်ႇၸႃးသူးတွင်းတိူင်ႇၶႃႈ။ ဝၼ်းမိူဝ်ႈၽုၵ်ႈ ၵၢင်ၼႂ်လႆႈ ၵၢင်ၶမ်းလီၶႃႈ။ ဢဝ်လႅမ်ၸေႈၽိူၵ်ႇ ဝႆႉၽၢႆႇသၢႆႉမိုဝ်း လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ၶႅၼ်းတေႃႈ ၸဵဝ်းလႆႈႁူပ်ႉထူပ်းၼႃႈ ၵဵဝ်ႇၸႃး ပၢတ်ႈထၼႃႇလွင်ႈလႂ်ၵေႃႈ ႁႂ်ႈၸဵဝ်းလႆႈထိုၵ်းထိုၵ်း ႁႂ်ႈၸဵဝ်းလႆႈထိုၵ်း ၵျိူၵ်ႈလွင်ႈလႂ်ၵေႃႈ ႁႂ်ႈၸဵဝ်းလႆႈဢွင်ႇထွင်ႇပိူင်ပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။